ဢဝ်ၼႃႈၵၢၼ်သေႁၢၵ်ႈပႃ လဵပ်ႈႁဵၼ်းပိုၼ်ႉတႆး ဢၼ်လိုၼ်းသုတ်းမၼ်း ဢၼ်မၼ်းၶႂ်ႈပဵၼ်ၼႃႇၼႆႉ လိၵ်ႈတႆးႁဝ်းၼႆႉ ႁႂ်ႈပေႃးမီးတၢင်းႁူႉၼမ်ၼမ်ၼႆႉ လူဝ်ႇဢွၼ်ၵၼ်တႅမ်ႈ။ ဢၼ်ၼႆႉမၼ်းလၢတ်ႈသေႇသေႇ ဢွၼ်ၵၼ်တႅမ်ႈ။ ၵူၼ်းႁူႉပိုၼ်းၵေႃႈ ဢွၼ်ၵၼ်တႅမ်ႈၽၢႆႇပိုၼ်း၊ ၵူၼ်းႁူႉလွင်ႈၵၢၼ်မိူင်း တႅမ်ႈၽၢႆႇၵၢၼ်မိူင်း၊ ၵူၼ်းႁူႉၽၢႆႇၽုၵ်ႇသွမ်ႈ တႅမ်ႈၽၢႆႇၽုၵ်ႇသွမ်ႈ၊ ၽၢႆႇၵၢၼ်မိူင်းမီးတွၼ်ႈ တႅမ်ႈၽၢႆႇၵၢၼ်မိူင်းမီး။ ၵူၺ်းၸိူဝ်းၼႆႉ ပဵၼ်တၢင်းႁူႉဢၼ်မႂ်ႇ။ ၵမ်ႈၼမ်ၼႆႉ ႁဝ်းတီႈပိုတ်ႇမႃး ပဵၼ်တၢင်းႁူႉဢၼ်ႁဝ်းမီးဝႆႉ ၶွင်ၵဝ်ႇၼႆႉမီးဝႆႉ။ ဢၼ်ၼႆႉ ဢၢၼ်ႇမႃးလၢႆပၢၵ်ႇပီ လၢႆပၢၵ်ႇပီ။ မိူဝ်ႈတႄႇၼႆႉ ႁဝ်းဢမ်ႇၶုၵ်းၸႂ်လႆႈၼင်ႇ လွင်ႈဝႃႈ တႆးႁဝ်းၼႆႉ ပိုၼ်းမၼ်းယႂ်ႇ။ ၸႂ်ၸဝ်ႈထုၼ်းဝႃႈ တႆးၼႆႉ ပိူၼ်ႈၵူဝ်ဢီႈသင်မၼ်းၼႃႇၼႆ သိုၵ်းၵေႃႈ ပိူၼ်ႈဢမ်ႇပေႃးၵူဝ် ၵူၼ်းၵေႃႈ ပိူၼ်ႈဢမ်ႇပေႃးၵူဝ် ပိူၼ်ႈၵူဝ်ဢီႈသင်မၼ်း ပိူၼ်ႈၵူဝ်ပိုၼ်းမၼ်း။ ႁဝ်းၶိုၼ်းမႃးလဵပ်ႈႁဵၼ်းတူၺ်းၼႆ ၸႂ်ႈတႄႉ။ ဢၼ်ၸိူဝ်းၼႆႉ ႁဝ်းၸင်ႇၶႂ်ႈသူၼ်ၸႂ်လွင်ႈပိုၼ်းမႃး ႁႂ်ႈလဵပ်ႈႁဵၼ်းလွင်ႈပိုၼ်းမႃး ယၢင်ႇပိုၼ်းမႃး။ ဢၼ်ၼႆႉပဵၼ်ၵျေးၸူးသြႃႇသၢင်ႇထုၼ်း။ ၼႂ်းဢၼ်ၶွင်ၵဝ်ႇႁဝ်းၼႆႉ ဢၼ်ၼႆႉပဵၼ်ဢီႈသင် ဢၼ်ၼႆႉပဵၼ်လိၵ်ႈလူင်ႁဝ်းၼႆႉ လိၵ်ႈလူင်ႁဝ်းၼႆႉ မၼ်းဝူၼ်ႉဝႃႈ ႁဵတ်းၸိူင်ႉႁိုဝ်ၼႆ ႁႂ်ႈပေႃးလႆႈၶဝ်ႈၼႂ်းၸၼ်ႉၸွင်ႇႁဝ်း ပိူၼ်ႈပေႃးမၵ်းမၼ်ႈၼႆ ဝူၼ်ႉၼႆ မၼ်းဝူၼ်ႉလႆႈ။ ၼင်ႇႁိုဝ် လူင်ပွင်ၸိုင်ႈ မိူင်းႁူမ်ႈတုမ်ၼႆႉ ပေႃးလႆႈယွမ်းႁပ်ႉလိၵ်ႈတႆးၵႂႃႇသွၼ်ၼႂ်းၸၼ်ႉၸွမ်ၼၼ်ႉၼႆ မၼ်းမီးတၢင်းမၼ်းၼႃႇ မၼ်းဝူၼ်ႉတူၺ်းၼႃႇ မၼ်းယူႇၸွမ်းၶဝ်မႃးႁႂ်ႈလႄႈ တူၺ်း တၢင်းလၢတ်ႈတၢင်းၸႃၶဝ် ၼမ်ႉၸႂ်ၶဝ် မၼ်းယူႇၸွမ်းၶဝ်မႃးလၢႆသိပ်းပီလူး ႁဵတ်းၵၢၼ်ၸွမ်းၶဝ်ၼႃႇသေ မၼ်းပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၸင်ႇဝႃႈ ပေႃးၼၼ်ၼႆ ၼင်ႇႁိုဝ်မၼ်းတေဢမ်ႇႁၢႆၼႆ တေႁဵတ်းၸိူင်ႉႁိုဝ် လူဝ်ႇလႆႈႁဵတ်း ၸဝ်ႈၸရေးၶဝ် သဵင်ႈၵၼ်ယူႇ ဢၼ်ၽူႈယႂ်ႇႁၢၼ်လူင်ၶဝ်ၼႆႉ မႃးႁူမ်ႈၵၼ်ႁႂ်ႈလႄႈ မႃးၸွႆႈထႅပ်းတတ်းပၼ် ၽႂ်လူလႆႈၵႃႈႁိုဝ် ၽႂ်ပေႉလႆႈၵႃႈႁိုဝ် လၢႆပပ်ႉ တေပၼ်ၸုမ်ႈဢီႈသင် ႁဵတ်းၸိူင်ႉၼႆလီယူႇၼႆ မၼ်းဝူၼ်ႉၸိူင်ႉၼႆ ဝူၼ်ႉၼႆ မၼ်းၵႆႉလၢတ်ႈၼႆႁဝ်း လွင်ႈၼႆႉ တီႈတႄႉၼႆႉ ဝၼ်းၶူးမေႃ ဝၼ်းၶူးမေႃ ဢၼ်ႁဝ်းဝႃႈ လိူၼ် 12 မႂ်ႇ 1 ဝၼ်းၼၼ်ႉၼႃႇ ဢၼ်ၼၼ်ႉၼႃႇ ႁိုဝ်ပဵၼ်မႃး ဢၼ်ၼႆႉ လုင်းၶုၼ်မႁႃႇလႄႈ တင်းသြႃႇထၢင်ႇထုၼ်းၶဝ်သွင်ၵေႃႉ ပႃးၸဵမ်ပေႃႈထဝ်ႈတၢင်းၵႄႈၼေႃႈ ၶဝ်ႁူမ်ႈၵၼ်ၼႆလႄႈ ဝူၼ်ႉဝႃႈ လီလႆႈမီးဝၼ်းၶူးမေႃ မၢၼ်ႈၶဝ်ပိူၼ်ႈမီးသႃႇသူႇရေႃးၼႆႉ ႁဝ်းလီမီးဝၼ်းၶူးမေႃ ပိူၼ်ႈၼၼ်ႉတေႁဵတ်းၸိူင်ႉႁိုဝ်လႃႇၼႆ ဝူၼ်ႉၵႂႃႇဝူၼ်ႉၶိုၼ်းၼႃႇ လူဝ်ႇလႆႈဢဝ်ဝၼ်းၵိူတ်ႇၸဝ်ႈၵၢင်းသိူဝ်ၼႆႉ ဢဝ် ဢၼ်ၼႆႉၼႃႇ ဢၼ်ၼႆႉ သြႃႇထၢင်ႇထုၼ်းၶဝ် ဢွၼ်ႁဵတ်းမႃးမိူဝ်ႈလဵဝ်ၼႆႉ ဝၼ်းၶူးမေႃၼႆႉ မီးၵႂႃႇၵူႈပီၵူႈပီ တီႈၵူႈတၢင်း ဢၼ်သြႃႇထၢင်ႇထုၼ်းၶႂ်ႈပဵၼ်ၼၼ်ႉ ႁဝ်းဝႃႈမၼ်းပဵၼ်လႆႈ ယိူင်းဢၢၼ်းမၼ်းလီ ၵူၺ်းၵႃႈ ၸဝ်ႈၸရေးၶဝ်ႁဵတ်းႁင်းၵူၺ်းၼႆ ႁဝ်းၵေႃႈပိူၼ်ႈမၵ်းမၼ်ႈ မီးၼမ်ႉၵတ်ႉႁႂ်ႈၵေႃႈပိူၼ်ႈမၵ်းမၼ်ႈ။ ၵူၼ်းဢၼ်မၵ်းမၼ်ႈၶဝ်ၵေႃႈ ပဵၼ်ၵူၼ်းဢၼ်ႁူႉပဵင်းၶဝ်ၼၼ်ႉၼေႃႈ။ ၵွပ်ႈပိူဝ်ႈသင်လႃႇၼႆ လၢတ်ႈၵႂၢမ်းၼႆႉ ပေႃးဢမ်ႇလၢတ်ႈၼႂ်းၶဵင်ႇၼႆ ပိူၼ်ႈဢမ်ႇငိၼ်းၼၼ်ႉၼေႃႈ။ ပေႃးၼၼ် ၸဝ်ႈၸရေးၶဝ်ၼႆႉ မၼ်းလူဝ်ႇလႆႈမီးၶဵင်ႇမၼ်းၼႃႇ လူဝ်ႇလႆႈမီးၶဵင်ႇလၢတ်ႈၵႂၢမ်း။ ၵူၼ်းဢၼ်ယူႇၼိူဝ်လိၼ် ပႆတၢင်းလၢတ်ႈၼႆႉ ပိူၼ်ႈဝႃႈမၼ်းလၢတ်ႈတေႃႇၵူၼ်းတင်းၼမ် ပိူၼ်ႈႁၼ်ထိုင်ဝႃႈမီးၵွင်ႈမီးယၢင်ႇ။ ၵွပ်ႈၼၼ်လႄႈ လူဝ်ႇလႆႈမီးၶဵင်ႇ။ လူင်ပွင်ၸိုင်ႈဝႃႈ ပွင်ၶဵင်ႇလၢတ်ႈၵႂၢမ်းၼၼ်ႉၼေႃႈ။ ၶဵင်ႇလၢတ်ႈၵႂၢမ်း ဢၼ်ပိူၼ်ႈႁွင်ႉဝႃႈ သၽႃးလုတ်ႉတေႃႇ ပဵၼ်ၶဵင်ႇလၢတ်ႈၵႂၢမ်းၼၼ်ႉ။ ဢၼ်ပိူၼ်ႈႁဵတ်းဝႃႈပဵၼ် ပၢင်ၵုမ်ၶွၼ်ႇၾရႅၼ်ႉ ပဵၼ်ၶဵင်ႇလၢတ်ႈၵႂၢမ်း။ ပေႃးပဵၼ်ၼႂ်းသၽႃး ပဵၼ်ၶဵင်ႇလၢတ်ႈၵႂၢမ်း ၵူၼ်းႁဵတ်းၵၢၼ်မိူင်းၶဝ်။ ပေႃးပဵၼ်ၶွၼ်ႇၾရႅၼ်ႉ ပၢင်ၵုမ်ၶွၼ်ႇၾရႅၼ်ႉ ပဵၼ်ၶဵင်ႇလၢတ်ႈၵႂၢမ်း ၽူႈယႂ်ႇႁၢၼ်လူင်ၶဝ်။ ၸၼ်ႉၸွမ်ၸိူဝ်းၼႆႉ ပဵၼ်ၶဵင်ႇလၢတ်ႈၵႂၢမ်း ၽူႈယႂ်ႇႁၢၼ်လူင်ၶဝ်။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝူၼ်ႉဝႃႈ ႁဝ်းလူဝ်ႇလႆႈမီးၸၼ်ႉၸွမ်။ မိူဝ်ႈႁဝ်းပႆႇမီးၸၼ်ႉၸွမ်ၼႆႉ ႁဝ်းတေလႆႈႁၢင်ႈႁႅၼ်းဢီႈသင်ၼႃႇ။ ႁၢင်ႈႁႅၼ်းပၢင်ၵုမ်ၶွၼ်ႇၾရႅၼ်ႉ ႁဝ်းၸင်ႇလႆႈဢွၼ်ႁဵတ်းပၢင်ၵုမ်ၶွၼ်ႇၾရႅၼ်ႉ လိၵ်ႈလူင်မႃး 2013 3 ပီၼႃႇ ဢွၼ်တၢင်းႁဝ်းတေတင်ႈၸၼ်ႉၸွမ်ပုတ်ႉထမိူင်းတႆး။ ၵွပ်ႈပိူဝ်ႈသင် ဢၼ်ႁဵတ်းပၢင်ၵုမ်ၶွၼ်ႇၾရႅၼ်ႉၼွၵ်ႈမိူင်းၸိူဝ်းၼႆႉၼႃႇ International Buddhist Conference ၸိူဝ်းၼႆႉ သင်ၶတႆးႁဝ်း ႁဝ်းၶဝ်ႈႁဵတ်းၵၢၼ်မႃး ၸဵမ်မိူဝ်ႈ 2005 ၼၼ်ႉၼႃႇ၊ 2005 ထိုင် 2013 ၼၼ်ႉၼႃႇ ႁဝ်းမီးတူဝ်ထူပ်းမွၵ်ႈ 7-8 ပီဢႃႈ၊ တီႈမိူင်းထႆး မိူင်းသီႇႁူဝ်ႇ မိူင်းဢင်းၵိတ်ႉ ႁဝ်းမီးတူဝ်ထူပ်းမႃး။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႂ်ႈဢဝ်တူဝ်ထူပ်းၼႃႇ မႃးႁဵတ်းတီႈၼႂ်းမိူင်းၼႆႉ မႃးႁဵတ်းတီႈၵျွင်းတႆးၵဝ်ႈလၵ်း 2013။ ဢူဝ်ႈ ယွၼ်းဢၼုၺၢတ်ႈ ယွၼ်း permission ၵေႃႈ ပဵၼ်ယၢပ်ႇပဵၼ်ယဵၼ်း။ ၼႃႇ တေႁဵတ်းပီမႂ်ႇတႆးၵေႃႈလီ တေႁဵတ်း ပၢင်ၵုမ်ၶွၼ်ႇၾရႅၼ်ႉၼႆႉၵေႃႈလီ လႆႈပႃး ၸီႇသႃႇၸႃႇ ဢွင်ႇထုၼ်းၶဝ် မိူဝ်ႈ 2013 ၼႆႉ လႆႈပႃးတင်း ၸီႇပေႃႇလူင် တူဝ်တႅၼ်း သႅမ်ႇမွၵ်ႇၶမ်းၶဝ် မဵဝ်းလူင် ၼၢင်းသိုဝ်ႇမူင်ႇၶဝ်ၵွၼ်ႇ။ ႁဵတ်းၸိူင်ႉၼႆႁဵတ်းမႃး ဢၼ်သြႃႇလူင် သႅမ်ႇမွၵ်ႇထုၼ်းႁဝ်း ပဵၼ် ၶီးၼူတ်ႉသပီႇၵႃႇၶဝ်။ မိူဝ်ႈႁဝ်းႁဵတ်းၵမ်းလိုၼ်းသုတ်း တီႈပၢင်ႇဢူးၼၼ်ႉၼႃႇ တီႈမႄႈမဵဝ်း ပိူၼ်ႈယူႇလီ ၸင်ႇႁႃၶိုၼ်းၶႅၼ်းမႃး ၶိုၼ်းၼၼ်ႉထၢၼ်ႇ ပိူၼ်ႈၵေႃႈၶတ်းၸႂ်မႃးထႅင်ႈၼႃႇ ၶတ်းၸႂ်မႃး မႃးပၼ်ဢဵၼ်ပၼ်ႁႅင်းႁဝ်း ပဵၼ်ႁႅင်းၸႂ်ပိူၼ်ႈလႆႈ ပေႃးႁဝ်းႁၼ်ပိူၼ်ႈၼႆၵေႃႈ ႁဝ်းၵေႃႈမီးႁႅင်းၸႂ် ႁဝ်းၵေႃႈမိူဝ်းလႄႇတီႈႁိူၼ်းပိူၼ်ႈၸိူင်ႉၼႆ ႁႂ်ႈမိူဝ်းလႄႇတီႈႁိူၼ်းသြႃႇသၢင်ႇထုၼ်း ႁႂ်ႈမိူဝ်း လၢတ်ႈၼႄဝႃႈ ပၢင်ၵုမ်ၶွၼ်ႇၾရႅၼ်ႉ လိၵ်ႈလူင်ၼႆႉ ပဵၼ်မႃးယဝ်ႉ တႃႇတေႁဵတ်းပၼ်ၶဵင်ႇႁႂ်ႈႁဝ်းၸဝ်ႈၸရေးၶဝ် မႃးလၢတ်ႈၵႂၢမ်း တၢင်းႁူႉဢၼ်ႁဝ်းလႆႈမႃးတီႈၸၼ်ႉၸွမ်ၼႆႉ ၼႃႇ လၢႆးလၢတ်ႈ လၢႆးၸႃ လၢႆးတႅမ်ႈ ၸိူဝ်းၼႆႉ ႁဝ်းတေမႃး ၸႅၵ်ႇၽႄပၼ် ၸဝ်ႈၸရေးၶဝ် ၽူႈလူင်းလႅၼ်ႇလိၵ်ႈလူင်ၶဝ် ၽူႈဢၼ်လူင်းလႅၼ်ႇၽၢႆႇလိၵ်ႈလူင်ၼႆႉၵေႃႈ ႁႂ်ႈၶဝ်ဢဝ်တၢင်းႁူႉၶဝ် ၽၢႆႇၼႂ်းလိၵ်ႈလူင်ၼႆႉ မႃးၸႅၵ်ႇပၼ်ႁဝ်းၼႆႉ မႃးႁဵတ်းပၢင်ၵုမ်ၶွၼ်ႇၾရႅၼ်ႉၼႆႉလႄႈ မႃးလႅၵ်ႈလၢႆႈတၢင်းႁူႉၵၼ် ႁဝ်းၵေႃႈႁဵတ်းလႆႈႁဵတ်းၼမ်တႄႉ လႆႈႁူႉၼမ်တႄႉ လႆႈႁူႉၼမ် လွင်ႈလိၵ်ႈလူင်ၼႆႉ ဢွၼ်တၢင်းၼၼ်ႉ ႁဝ်းဢမ်ႇႁူႉဢၼ်ၼႆႉ ပေႃးၼႂ်းပၢင်ၵုမ်ၶွၼ်ႇၾရႅၼ်ႉလိၵ်ႈလူင် သွင်သၢမ်ႁူၼ်ၼႆႉ မၼ်းၼင်ႈထွမ်ႇတင်းဝၼ်းတင်းဝၼ်း ဢလူဝ်ႇလႆႈတၢင်းႁူႉၼမ်ၼႃႇ။ တႄႇပီ 2020 ၼႆႉမႃး ပီ 2020 ၼႆႉမႃး ႁဝ်းသမ်ႉ တီႈၸၼ်ႉၸွမ်ပုတ်ႉထမိူင်းတႆးၼႆႉ ႁဝ်းသမ်ႉမႃးႁဵတ်း BA ၼႆႉ လိၵ်ႈတႆးၼႆႉ ဢဝ်လိၵ်ႈလူင်ပဵၼ်ယႂ်ႇ မိူၼ်ၸိူင်ႉမျၢၼ်ႇမႃႇသႃႇ တီႈပိူၼ်ႈသွၼ်တီႈၸၼ်ႉၸွမ်တႃႈၵုင်ႈတႃႈလိူဝ်ၸိူဝ်းၼႆႉ မၼ်းပဵၼ်လိၵ်ႈလူင်ၶဝ် ပဵၼ်ယတုၶဝ် ပဵၼ်ယၵၢၼ်ႇၶဝ် ပဵၼ်ၵပျႃႇၶဝ် ပဵၼ်တူၺ်းၶျူဝ်းလီၶျူဝ်းၶဝ် ပဵၼ်ဢၼ်ၵဝ်ႇဢၼ်မွင် မိူၼ်ၸိူင်ႉလိၵ်ႈလူင်ၶဝ်ၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈသွၼ်တီႈၵျွင်းမုၼ်ၸဝ်ႈၵူၺ်း ဢၼ်လိၵ်ႈမၢၼ်ႈၸိူဝ်းၼၼ်ႉ တူၺ်းလူင်မိူၼ်ၸိူင်ႉၼၼ် တၶဵင်ႇၵူဝ်ႇလူင်မၢႆးၶဝ် ပိူၼ်ႈႁဵၼ်း 3 ပီၵူၺ်း ႁဵၼ်းတီႈၵျွင်းမုၼ်ၸဝ်ႈၵူၺ်း။ မိူဝ်ႈပၢၼ်ဢင်းၵိတ်ႉၼႆႉ ၵမ်းၼႆႉ ၶဝ်ဝႃႈ ဢမ်ႇၶႂ်ႈ ႁႂ်ႈပၢၼ်ဢင်းၵိတ်ႉၶဝ်သွၼ်ၼႆႉ ၶဝ်မႃးတင်ႈႁူင်းႁဵၼ်းၸိုဝ်ႈၸၢတ်ႈၼႆႉ ဢမျိုးသားကျောင်း ဝႃႈၼႃႇ။ တၶဵင်ႇၵူဝ်ႇလူင်မၢႆးၼႆႉ ပဵၼ်ပႃႇမွၵ်ႉၶၵမ်းလဵဝ်ၼႃႇ ပဵၼ်ပရူဝ်ႇၾႅတ်ႉသႃႇ ၽၢႆႇလိၵ်ႈမၢၼ်ႈၵမ်းလဵဝ်။ ဢၼ်ႁဵၼ်းတီႈၵျွင်းမုၼ်ၸဝ်ႈၼႆႉ ဢဝ်မႃးၶဝ်ႈႁဵၼ်းႁႂ်ႈ မႃးႁဵၼ်းႁႂ်ႈၶဝ်ႈပိူင်ၼႂ်းၸၼ်ႉၸွမ်ႁေလႄႈ ၼႆႉႁွင်ႉဝႃႈ BA MA PhD ၼႆႉ ပၼ်ထိုင်ၵၼ်ၼၼ်ႉၼႃႇ ပဵၼ်လိၵ်ႈမၢၼ်ႈ။ ၶွင်ႁဝ်းၵေႃႈ မၼ်းတေလႆႈပဵၼ်ၸိူင်ႉၼၼ်။ လူင်ပွင်ၸိုင်ႈ တီႈတႄႉတႄႉ မီးပုၼ်ႈၽွၼ်းၼႃႇ တႃႇတေၸွႆႈထႅမ်ၸိူင်ႉၼၼ် လႆႈႁဵတ်းပၼ်။ ၵူၺ်းၸဝ်ႈၶဝ်ပႆႇၸွႆႈထႅမ်ၼႆ ႁဝ်းၵေႃႈႁဵတ်းႁင်းၵူၺ်း ႁဝ်းႁဵတ်းတီႈၼႆႈ။ ပေႃးႁဵတ်းယဝ်ႉၼႆ ႁဝ်းၵေႃႈလၢတ်ႈၵႂႃႇတီႈသြႃႇၸၢႆးဢွင်ႇထုၼ်း လၢတ်ႈႁႂ်ႈသြႃႇလူင် ပဵၼ် ဢၼ်သြႃႇလူင်ၶႂ်ႈပဵၼ်ၼႆ ႁဝ်းႁဵတ်းယဝ်ႉ ပိူၼ်ႈၵေႃႈမၵ်းမၼ်ႈဢႃႈ။ ၼွၵ်ႈမိူင်းၶဝ် ပိူၼ်ႈမၵ်းမၼ်ႈ မီးပႃးၵူၼ်းၼွၵ်ႈမိူင်းၽွင်ႈ ႁဵတ်းၸိူင်ႉၼႆ သြႃႇလူင်ၵေႃႈ လႆႈႁူႉၵႂႃႇ လႆႈၸူမ်းၵႂႃႇ လႆႈသဵင်ႈၵႂႃႇ သဵင်ႈၵႂႃႇ။ ႁဝ်းဝႃႈ ၵၢၼ်လိၵ်ႈလၢႆးတႆး ၵၢၼ်ပိုၼ်းတႆး ဢၼ်ႁဝ်းႁဵတ်းၸိူင်ႉၼႆၼႆႉ ႁႂ်ႈပဵၼ် ဢၼ်ဢဝ်ၵုင်ႇဢဝ်မုၼ် သြႃႇၸၢႆးဢွင်ႇထုၼ်းၼႆႉလႄႈ ဢၼ်ပဵၼ် ႁႂ်ႈပဵၼ်ဢၼ်ၵၢၼ်ယုၵ်ႉယွင်ႈမၼ်း ၵၢၼ်ယုၵ်ႉယွင်ႈ သြႃႇၸၢႆးဢွင်ႇထုၼ်းၼႆႉ ႁဝ်းၶႂ်ႈလၢတ်ႈမွၵ်ႈၶႃႈၼႆႉ ၸႂ်ထိုင် သြႃႇၸၢႆးဢွင်ႇထုၼ်းႁဝ်းသေလႄႈ ႁဝ်း ယွၼ်းလၢတ်ႈမွၵ်ႈၶႃႈၼႆႉၵူၺ်းၼႃႇ။ ဢၼ်တီႈ တဵမ်ထူၼ်ႈလိူဝ်ၼႆႉလႄႈ ပေႃးဝၢႆးမႃး ပေႃးႁဝ်းမီးၶၢဝ်းယၢမ်းၼႃႇ ႁဝ်းၵေႃႈၸင်ႇၵွႆႈ ၶပ်ႉၶိုင်သေ ႁၢင်ႈႁႅၼ်းၼႆႉ လၢတ်ႈဢၼ်လိူဝ်ၼႆႉထႅင်ႈ။ ၸူမ်းႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၸၢတ်ႈၼႂ်းမိူင်းၽီ လီၼႂ်းမိူင်းၵူၼ်းၵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉ။